ၼွင်ႉၼွင်ႉ ပီႈဢွၵ်ႇၶႃႈ ၵူႈၵေႃႉၵူႈၵူၼ်း ၶိူဝ်းတႆးၵေႃႈ ၶႃႈၸဝ်ႈ ၶိူဝ်းပတ်းပိုၼ်ႉ တင်းမူတ်းတင်းသဵင်ႈ ၶေႃႈထုၵ်ႇမႅၼ်ႈလႄႈ ဢၼ်လီႁဵတ်းၼႃႇ။ ၶေႃႈထုၵ်ႇမႅၼ်ႈလႄႈ ဢၼ်လီႁဵတ်းၼႆႉၼႆႉ ပီႈၼွင်ႉႁဝ်းၶႃႈ ႁဝ်းၸဝ်ႈ ၶိူဝ်းပတ်းပိုၼ်ႉ တင်းမူတ်းတင်းသဵင်ႈၼႆႉၼႃႇ ၶၢင် ၶျၢင်း ယၢင်း တႆး တင်းမူတ်းတင်းသဵင်ႈၼႆႉၵေႃႈ ပႅတ်ႇမိူင်း သဵင်ႈၵႃႈ ဢၼ်လီယူႇၼႂ်းမိူင်းတႆး ပတ်းပိုၼ်ႉႁဝ်းၶႃႈၼၼ်ႉ ဝႃႈသိုၵ်းၸုမ်းလႂ် ၸဝ်ႈၶိူဝ်းလႂ်ၵေႃႈလႅဝ်ႉတႄႉ ဢၼ်လီပဵၼ်လႆႈၼႆႉ ႁဝ်းလူဝ်ႇလႆႈႁူမ်ႈတိၼ် ႁူမ်ႈမိုဝ်း ႁူမ်ႈၸႂ် ႁူမ်ႈပီႈ ႁူမ်ႈၼွင်ႉၵၼ်သေလႄႈ ဝၢႆႇပၢၵ်ႇၵွင်ႈၸူး မိၼ်းဢွင်ႇလၢႆႇၼၼ်ႉ ထိုင်တႃႇတေထိုင်တီႈယိူင်းမၢႆလႄႈ ၸဝ်ႈၶိူဝ်းႁဝ်းတင်းသဵင်ႈ ပတ်းပိုၼ်ႉၼႂ်း 62,500 လၵ်းမႆးၼၼ်ႉ တေလႆႈၵတ်းယဵၼ်ၸႂ် ပီႈၼွင်ႉၶႃႈ။ ဢၼ်လီပဵၼ်လႆႈ ဢၼ်လူဝ်ႇလႆႈႁဵတ်း ႁဝ်းၸဝ်ႈၶိူဝ်း လူဝ်ႇလႆႈၽွမ်ႉၵၼ် လူဝ်ႇလႆႈဝၢႆႇပၢၵ်ႇၵွင်ႈၸူး မိၼ်းဢွင်ႇလၢႆႇ ၼၼ်ႉၵူၺ်း ဢၼ်ပဵၼ်သတူ ဢၼ်ပဵၼ်ၽေးၶဵၼ်ၶွင်ပေႃႈမႄႈၵူၼ်းမိူင်း ၽႅၼ်ႇလိၼ်ၸိုင်ႈတႆးႁဝ်း ၵူႈသမ်ႇသႅၼ်းပိူင်လႄႈ မၼ်းဢိုၼ်ဢႃႇၼႃႇႁဝ်း မၼ်းႁုပ်ႈသိမ်းဢႃႇၼႃႇပၢၼ်ၸဝ်ႈၾႃႉႁဝ်းၵႂႃႇၼၼ်ႉ ၼႆႉယဝ်ႉ တူဝ်ၸႅတ်ႈၸႅတ်ႈၸၢင်ႇၸၢင်ႇမၼ်း ဢၼ်ပဵၼ်သတူ ဢၼ်ပဵၼ်ၽူႈၶဵၼ်ၶွင်ၵူၼ်းမိူင်းတႆးႁဝ်း ၸဝ်ႈၶိူဝ်းတႆးႁဝ်း ပတ်းပိုၼ်ႉ တင်းသဵင်ႈတင်းသဵင်ႈ ၶၢင် ၶျၢင်း ယၢင်း တႆး တင်းမူတ်းတင်းသဵင်ႈၼႆႉ ဢၼ်လီႁဵတ်းၼႆႉ ႁဝ်းလူဝ်ႇလႆႈႁဵတ်းၼႃႇ။ ၵမ်းၼႆႉ ဢၼ်လီႁဵတ်းၼႆႉသမ်ႉ ႁဝ်းၸဝ်ႈၶိူဝ်းၼင်ႇၵၼ်ၼမ်မႃး မိူဝ်ႈလဵဝ်ၼႆႉ ၸဝ်ႈၶိူဝ်းၽႂ်ၸဝ်ႈၶိူဝ်းမၼ်း ၶႂ်ႈဢဝ်တူဝ်လွတ်ႈၽႂ်တူဝ်လွတ်ႈမၼ်း ၸဝ်ႈၶိူဝ်းၽႂ်ၸဝ်ႈၶိူဝ်းမၼ်း ႁဵတ်းၽႂ်ႁဵတ်းၽႂ်ႁဵတ်းမၼ်း ၸဝ်ႈၶိူဝ်းၽႂ်ၸဝ်ႈၶိူဝ်းမၼ်း ပတ်းၽႂ်ပတ်းမၼ်း ၸဝ်ႈၶိူဝ်းၽႂ်ၸဝ်ႈၶိူဝ်းမၼ်း ႁႅမ်ၽႂ်ႁႅမ်မၼ်း ၸဝ်ႈၶိူဝ်းၽႂ်ၸဝ်ႈၶိူဝ်းမၼ်း ၶႂ်ႈပဵၼ်ယႂ်ႇပဵၼ်တူဝ် ၸဝ်ႈၶိူဝ်းၽႂ်ၸဝ်ႈၶိူဝ်းမၼ်း ဝႃႈပဵၼ်တီႈၵဝ်ၼႃႈတီႈၵဝ် ႁဵတ်းၼႆၵႂႃႇၼႆလႄႈ ဢၼ်ၼႆႉပဵၼ်ဢၼ်ဢမ်ႇလီႁဵတ်းသေဢိတ်း သမ်ႉႁဵတ်း ႁဵတ်းမႃးၵေႃႈ သမ်ႉလႆႈသင် ၵွပ်ႈပိူဝ်ႈႁဵတ်း ပေႃးႁဵတ်းၸိူင်ႉၼႆၼႆႉ မၼ်းၶဝ်ႈတၢင်းမိၼ်းဢွင်ႇလၢႆႇၼႃႇ မၼ်းၶဝ်ႈတၢင်းမိၼ်းဢွင်ႇလၢႆႇ ဢႃႇၼႃႇမိၼ်းဢွင်ႇလၢႆႇၵေႃႈ တိုၼ်းဢုပ်ႉပိူင်ႇၽွင်းငမ်း ႁဝ်းၸဝ်ႈၶိူဝ်းပတ်းပိုၼ်ႉ တင်းမူတ်းတင်းသဵင်ႈယူႇ မၼ်းဢွၵ်ႇပူၼ်ႉလႆႈ ပေႃးႁဝ်းၸဝ်ႈၶိူဝ်းၸိူင်ႉၼႆၼႃႇ။ ၼိုင်ႈၶႅၼ်းပဵၼ်တႆးႁဝ်း ၼိုင်ႈၶႅၼ်းၼႃႇၵၼ်ၼႆႉ တႆးႁဝ်းသမ်ႉမႃးပဵၼ်ၸုမ်း ၶူဝ်းၶဵဝ် ၶူဝ်းလၢႆး မိူင်းလႃး ပၢင်လႅင်းသႆး ပေႇတူႉၸိတ်ႉ ဝၢၼ်ႈၼၢတ်ႈ ၼႃးၵူင်း ပေႇတူႉၸိတ်ႉ တီႈလႆႈတီႈဝွတ်ႈၵႂႃႇ ၼႆႉ ၼိုင်ႈၶႅၼ်းၼႃႇၼႆႉ တႆးႁဝ်းၶႃႈၼႆႉ မႃးတႄႇၶိုၼ်းၼႆၶႃႈ။ ၼိုင်ႈၶႅၼ်းမႅၼ်ႈၸႂ်မိၼ်းဢွင်ႇလၢႆႇလႄႈ ၼိုင်ႈၶႅၼ်းမႅၼ်ႈၸႂ်သိုၵ်းၸၢဝ်းၶိူဝ်းၶဝ် ဢၼ်ပိူၼ်ႈၶႂ်ႈယႂ်ႇ ဢၼ်ပိူၼ်ႈၶႂ်ႈဢဝ်ၼႃႈတီႈ ဢၼ်ပိူၼ်ႈၶႂ်ႈဢဝ်ၽႅၼ်ႇလိၼ်ပိူၼ်ႈ ပိူၼ်ႈမီး ပိူၼ်ႈၶႂ်ႈၽႅၼ်ႇလိၼ်ပိူၼ်ႈၼၼ်ႉ ပိူၼ်ႈၼိုင်ႈၶႅၼ်းၵျိူၵ်ႈဝႃႈ တႆးႁဝ်းၶႃႈၸႅၵ်ႇၽေ တႆးႁဝ်းၶႃႈၽိတ်းမွင်းၵၼ် တႆးႁဝ်းၶႃႈ ဢမ်ႇမႅၼ်ႈၵၼ်ၼၼ်ႉၼႆ ပိူၼ်ႈၼိုင်ႈၶႅၼ်းမႅၼ်ႈ ၼိုင်ႈ မႅၼ်ႈၸႂ်မိၼ်းဢွင်ႇလၢႆႇ သွင် မႅၼ်ႈၸႂ်သိုၵ်းၸၢဝ်းၶိူဝ်းၶဝ် တင်းမူတ်းတင်းသဵင်ႈယဝ်ႉ ဢၼ်ပီႈၼွင်ႉတႆးႁဝ်းႁဵတ်းမိူဝ်ႈလဵဝ်ၼႆႉတႄႉ ၼႆႉ ဢၼ်လူဝ်ႇႁဵတ်းသမ်ႉႁဵတ်း ဢၼ်ဢမ်ႇလူဝ်ႇႁဵတ်းသမ်ႉႁဵတ်းၵၼ် ၼႆႉၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် တီႈႁဵတ်းမႃးတင်းသဵင်ႈ ယၢမ်းမိူဝ်ႈလဵဝ်ၼႆႉ ဢမ်ႇပူၼ်ႉမိၼ်းဢွင်ႇလၢႆႇလႆႈ ၵမ်းလိုၼ်းသုတ်းမႃး ယူႇပႃႈတႂ်ႈမိၼ်းဢွင်ႇလၢႆႇ တိုၵ်းၵႃႈႁိုဝ်တိုၵ်း မိူၼ်ၼင်ႇ ၸဝ်ႈပႃႇထဝ်ႈယွတ်ႈသိုၵ်းဝႃႈ RCSS ၽူႈၼမ်းၶွင် RCSS ၶိုၼ်းၸိုင်ႈတႆးဝႃႈ တိုၵ်းၵွပ်ႈပိူဝ်ႈသင် တိုၵ်းၵွပ်ႈပိူဝ်ႈလူဝ်ႇလႆႈဢုပ်ႇ တိုၵ်းၵွပ်ႈပိူဝ်ႈလူဝ်ႇလႆႈၵတ်းယဵၼ် တိုၵ်းၵွပ်ႈပိူဝ်ႈလူဝ်ႇလႆႈၵိုတ်းသိုၵ်း တိုၵ်းၵွပ်ႈပိူဝ်ႈလူဝ်ႇလႆႈၵိုတ်းပၢင်တိုၵ်းပၢင်ယိုဝ်းၼႆၵေႃႈမီးလူး မိူၼ်ၼင်ႇ ၵူဝ်းၵၢင်ႉၶဝ် မိူဝ်ႈလဵဝ်ၶဝ်ၵိုတ်းဢဝ်လူးၼၼ်ႉ ပီႈၼွင်ႉၶႃႈ ၵိုတ်းဢဝ်လူး ၵိုတ်းယိုဝ်းၼင်ႇမၢၼ်ႈၼႃႇ ၵမ်းၼႆႉ တွင်းပူၼ်ႉမၢၼ်ႈ သမ်ႉပူၼ်ႉမၢၼ်ႈ ၵူဝ်းၵၢင်ႉၵွၼ်းၶေႃ သမ်ႉၵွၼ်းၶေႃ ၵူဝ်းၵၢင်ႉၼႆႉ လႆႈၼႃႈတီႈၵုမ်းၵမ် လႆႈမိူင်းၵႂႃႇယဝ်ႉ မၢၼ်ႈမႄႈၼႆႉ တွင်းလႆႈၵႂႃႇတၢင်ႇၸုမ်းတီႈၵမ်ႇၽႃႇ ၵေႃႈသမ်ႉလႆႈတၢင်ႇၸုမ်း ၸရၢင်းဝႃႈ ၶိုၼ်ႈမိူင်းမႂ်ႇ မိူင်းၵွၼ်းၶေႃၼႆႉ ၵုၼ်ဢႃႇသီႇယႃႇၼႆႉ ပေႃႇၶိုၼ်ႈမႃးထႅင်ႈမိူင်း ၵူဝ်းၵၢင်ႉၼႆႉ မီးလူး ပဵၼ်လႆႈ ၵမ်းလိုၼ်းသုတ်းမႃး ၵေႃႈဢုပ်ႇမၢၼ်ႈ သမ်ႉပႆႇယူႇပႃႈတႂ်ႈမၢၼ်ႈ ဢမ်ႇပူၼ်ႉဢႃႇၼႃႇမၢၼ်ႈၵဝ်ႇၼႃႇ။ ၵေႃႈၼၼ်ႉၼႆႉ ဢမ်ႇဝႃႈပႃႇတီႇၵၢၼ်မိူင်းတႆးႁဝ်းၶႃႈ မႃးသိုၵ်းတႆးႁဝ်းၶႃႈ တင်းမူတ်းတင်းသဵင်ႈ ဢၼ်ပဵၼ်ယၢမ်းလဵဝ်ၼႆႉၼႆႉ ၶဝ်ႈတၢင်းမၢၼ်ႈမူတ်းမူတ်း ၶဝ်ႈတၢင်းသိုၵ်းၸၢဝ်းၶိူဝ်းမူတ်းမူတ်း ၼႃႇ ပႃႇတီႇၵၢၼ်မိူင်းၵေႃႈ တႅၼ်းတီႈႁဝ်းတေတေႃႇသူႈ ၽူႈၶဵၼ်ယၢၼ်ႇသူႇ ႁဝ်းသမ်ႉတေႃႇသူႈ ႁဝ်းသမ်ႉမႃးတေႃႇသူႈၵၼ်ၶိုၼ်း။ ပေႃးပဵၼ်သိုၵ်းၵေႃႈ ၼႆႉၼႆဝႃႈ ႁဝ်းတေယိုဝ်းယၢၼ်ႇသူႇ ၽူႈၶဵၼ်ၼေႃႈ ႁဝ်းသမ်ႉယိုဝ်း ႁဝ်းမႃးဝႆႉပွၵ်ႈၵွင်ႈ ယိုဝ်းတႆးၼင်ႇၵၼ်ၶိုၼ်း။ ပႃႇတီႇၵၢၼ်မိူင်း တႅၼ်းတီႈတေလဵၼ်ႈၵၢၼ်မိူင်း တေလဵၼ်ႈၵၢၼ်မိူင်း ၽၢႆႇယၢၼ်ႇသူႇ ၽူႈၶဵၼ် ႁဝ်းသမ်ႉလဵၼ်ႈ သမ်ႉမႃးလဵၼ်ႈ ၼိူဝ်ၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆး ႁဝ်းၵၼ်ၼင်ႇၵၼ်ၶိုၼ်း။ ပဵၼ်သိုၵ်းတႆးႁဝ်းၶႃႈၵေႃႈ ၼႆဝႃႈ လဵၼ်ႈၵၢၼ်မိူင်းတေႃႇ ၸၢဝ်းၶိူဝ်းပိူၼ်ႈလႄႈ ယၢၼ်ႇသူႇ ၽူႈၶဵၼ် သမ်ႉလဵၼ်ႈ သမ်ႉမႃးလဵၼ်ႈၵၢၼ်မိူင်းတေႃႇ ပေႃႈမႄႈၵူၼ်းမိူင်းႁႄ ၽၵ်းၵွင်ႈပွတ်းၼင်ႇ ထႅၼ်ႈၼႅပ်ႈ ထႅၼ်ႈၼႅပ်ႈႁႄ သမ်ႉလဵၼ်ႈၵၢၼ်မိူင်းတေႃႇၵူၼ်းမိူင်းႁႄ သမ်ႉလဵၼ်ႈၵၢၼ်သိုၵ်းတေႃႇၵူၼ်းမိူင်းႁႄ ၵမ်းဢဝ်သိုၵ်းၶဝ်ႈၼႂ်းဝၢၼ်ႈၼၼ်ႉဝၢၼ်ႈၼႆႉ ၵမ်းၵႂႃႇတဵၵ်းတဵင် ဢဝ်ႁွင်ႉပၢင်ၵုမ်ဢုပ်ႇၵုမ် မိူဝ်ႈတဵမ်လႆႈ သူတဵမ်လႆႈၵပ်းသိုပ်ႇၶူဝ်းလၢႆး သူတဵမ်လႆႈၵမ်ႉထႅမ်ၶူဝ်းလၢႆး သူတဵမ်လႆႈ ထွၵ်ႈပၢမ်းၶူဝ်းလၢႆး သူတေဢမ်ႇလႆႈပဵၼ်သၢႆၶၢဝ်ႇၶူဝ်းလၢႆး ဢၼ်ၼႆႉႁႄၼႆႉၼႃႇ။ ၽႅဝ်ၵၢၼ်မိူင်းၵေႃႈ သမ်ႉလဵၼ်ႈတေႃႇယၢၼ်ႇသူႇၽူႈၶဵၼ်၊ ၵၢၼ်သိုၵ်းၵေႃႈ သမ်ႉလဵၼ်ႈတေႃႇယၢၼ်ႇသူႇၽူႈၶဵၼ် လဵၼ်ႈတေႃႇၵူၼ်းမိူင်းတႆး ၵူၼ်းၸိူဝ်ႉၶိူဝ်းတႆး တူဝ်ၸဝ်ႈၵဝ်ႇၶိုၼ်းၵူၺ်းၼႆႉ လူၼ်ႉလူၼ်ႉတတ်းတတ်းယဝ်ႉၼႆႉ ၼႄႇ ပီႈၼွင်ႉႁဝ်းၶႃႈ ၵဝ်ၶႃႈမႃးၸႅၵ်ႇမႃးၽႄပၼ် ပေႃႈမႄႈႁဝ်းတေလႆႈႁူႉၵၼ်။ ယၢၼ်ႇသူႇၽူႈၶဵၼ်တႆးႁဝ်းၶႃႈၼၼ်ႉ မၼ်းပဵၼ်မၢၼ်ႈၶႃႈ၊ ဢမ်ႇၸႂ်ႈဝႃႈ မိူၼ်ၼင်ႇသိုၵ်းပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆးၼႆႉၼႆႉ ပႃးပိူၼ်ႈၼႆႉ ၼႆႉ တေမႃးယိုဝ်း RCSS ၽဵဝ်ႈမွႆး RCSS ပႅတ်ႈယဝ်ႉ မီးဢႃႈၼႆ မၼ်းတေလႆႈမိူင်းတႆးၵွၼ်းၶေႃ မၼ်းၵေႃႈဢမ်ႇလႆႈ။ မိူၼ်ၼင်ႇမၼ်းႁုပ်ႈသိမ်းလႆႈပွတ်းႁွင်ႇယဝ်ႉ မၼ်းၵေႃႈတေဢမ်ႇလႆႈဢုပ်ႉပိူင်ႇထႅင်ႈၼႃႇ။ လၢတ်ႈၵႂၢမ်းတွင်းၵႂၢမ်း ပေႃး RCSS ယူႇပွတ်းႁွင်ႇယဝ်ႉ ပွတ်းႁွင်ႇႁဝ်းတေၵတ်းယဵၼ် ႁဝ်းတေႁဵတ်းမိူၼ်မိူင်းလႃး ႁဝ်းတေႁဵတ်းမိူင်းပၢင်သၢင်းၼႆ ၼၼ်ႉၵေႃႈ ၶႂ်ႈလႆႈယိၼ်းၼႃႁူ လႆႈယိၼ်းတဵမ်ႁူ ပီႈၼွင်ႉၶႃႈၼႃႇ ၼႆႉ လၢတ်ႈၵႂၢမ်းတွင်းၵႂၢမ်း မိူၼ်ဝႃႈ သိုၵ်းပႅတ်ႉလႅၼ် သိုၵ်းၵူဝ်းႁူၵ်ႉ သိုၵ်းတေႃးလႄ ၼိူဝ်ၵူႈပေႃႈမႄႈၵူၼ်းမိူင်းဢႃႈ ပိူၼ်ႈႁွင်ႉၸိူင်ႉၼႆ ႁဵတ်းယဝ်ႉ လၢတ်ႈသမ်ႉႁဵတ်းၸွမ်းၼႆၼႃႇ လၢတ်ႈယဝ်ႉသမ်ႉႁဵတ်းၸွမ်းၼႆ ၸဝ်ႈပၢင်ႇၾႃႉႁဝ်း ၸဝ်ႈၸၢႆးသူႉၶဝ်လၢတ်ႈဝႃႈ ပေႃးယႃႇ RCSS ယူႇပွတ်းႁွင်ႇဢႃႈၼႆ ဢၼ်ၼႆႉမၼ်းပဵၼ်ဝေႃးႁႃႇရ တႃႇတေလိုပ်ႈလမ်းၵၼ် တႃႇတေသၢင်ႈပၢင်တိုၵ်း ႁႂ်ႈၵူၼ်းမိူင်းသမ်ႉပေႃးလႆႈဝႃႈ ၶူဝ်းၶဵဝ်ၼႆႉမႅၼ်ႈတႄႉ ၶူဝ်းၶဵဝ်ၼႆႉ ႁူမ်ႈတင်းဝၢႆး တိုၵ်း RCSS ၼႆႉမႅၼ်ႈတႄႉ RCSS ၼႆႉပူၼ်ႉပႅၼ်ၼႃႈတီႈတႄႉ RCSS ၼႆႉမႃးတၢင်းပွတ်းႁွင်ႇၼႆႉ ဢမ်ႇၸႂ်ႈၼႃႈတီႈမၼ်းတႄႉၼႃႇ ႁဵတ်းႁႂ်ႈၵူၼ်းမိူင်းၶဝ်ႈၸႂ်ၶဝ် ဢဝ်ပဵၼ်ဝေႃးႁႃႇရ ပၢႆးသဵၼ်ႈတၢင်း တႃႇတေပိုတ်းယိုဝ်းဝႆႉၼႃႇ ပီႈၼွင်ႉ မႂ်ႇသုင်ၵၢင်ၼႂ်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ၼႃႇၶႃႈ ပေႃးၸိူင်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈၼႃႇ ဢၼ်ပဵၼ်ဝေႃးႁႃႇရၼႆႉၵေႃႈ ၵူၼ်းမိူင်းတႆးႁဝ်းၵေႃႈ သမ်ႉယၢမ်ႈလဵၼ်ႈၵၢၼ်မိူင်း လဵၼ်ႈႁူႉၵၢၼ်မိူင်း ဢမ်ႇလဵပ်ႈႁဵၼ်းႁူႉၵၢၼ်ၼွၵ်ႈမိူင်း လဵပ်ႈႁဵၼ်းတႄႉၼႂ်းမိူင်း ပေႃးလဵပ်ႈႁဵၼ်းတႄႉၼႂ်းမိူင်းၼႆၵေႃႈဝႃႈ ၽႂ်ၶႂ်ႈပဵၼ်ၶုၼ် ႁဝ်းၵေႃႈပဵၼ်လႄႈ ဢမ်ႇဝႃႈသင် ပေႃးမၼ်းလီတႄႉ ႁဝ်းမႃးၼႆၵေႃႈမီး။ ပေႃးပိူၼ်ႈပဵၼ်ၶုၼ် မၼ်းႁိုဝ်လီလႃႇ တီႈတဵင်ႈ လူဝ်ႇႁႂ်ႈႁဝ်းပဵၼ်ၶုၼ် ႁႂ်ႈလီ ၶုၼ်ႁဝ်းၼႃႇ။ ပေႃးပိူၼ်ႈပဵၼ်ၶုၼ် ပဵၼ်ၶုၼ်ပိူၼ်ႈၼႃႇ ပီႈၼွင်ႉႁဝ်း။ မိူၼ်မၢၼ်ႈပဵၼ်ၶုၼ်ႁဝ်းၼႆႉ ပဵၼ်ၶုၼ်မၢၼ်ႈလူး မၼ်းတေၶုၼ်တႆးလူး။ မၢင်ၵေႃႉမၢင်ၸႂ်ဝႃႈ ပဵၼ်ၶုၼ်ႁဝ်းၵေႃႈလီဝႃႈ။ ပေႃးမၼ်းလီ ပိူၼ်ႈမီးဢႃႇၼႃႇ ပိူၼ်ႈမီးဢႃႇၼႃႇ ပိူၼ်ႈမီးၵူၼ်း ပိူၼ်ႈမီးႁႅင်းငိုၼ်း ပေႃးမီးဢႃႇၼႃႇ ႁဵတ်းသင်ၵေႃႈလႆႈ ၼႂ်းမိူင်းတႆးပတ်းပိုၼ်ႉၼႃႇ။ ပိူၼ်ႈဢဝ်ၵူၼ်းမၼ်းၵေႃႈဝၢင်းဝႆႉတီႈ ၵူႈတီႈ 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 ပိူၼ်ႈသႅၵ်ႇၶဝ်ႈ သႅၵ်ႇၶဝ်ႈ ၵူႈတီႈ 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 ပိူၼ်ႈမီးဢႃႇၼႃႇမူတ်းဢႃႈ ပီႈၼွင်ႉႁဝ်းၶႃႈ။ ၵမ်းပိူၼ်ႈမၼ်းသုတ်းမႃး ႁဝ်းတေႁဵတ်းသင်ပိူၼ်ႈလႃႇ။ မိူၼ်မၢၼ်ႈၼႆႉၼႃႇ ႁဝ်းဢမ်ႇၸၢင်ႈႁဵတ်းမၼ်းလႆႈလူးၼႆ။ မၼ်းမႃးပွႆႇၼႂ်းမိူင်းတႆးႁဝ်းၼႆႉ တပ်ႉဢိတ်းဢွၼ်ႇ တပ်ႉဢိတ်းဢွၼ်ႇ ပွၵ်ႈၼႆႉ မီးဢဝ် 10 ဢဝ် 20 ၵေႃႉလူးၼႆ။ တပ်ႉယိၼ်းႁူၺ်ႇၼိုင်ႈၼႆႉ ႁဝ်းဢမ်ႇၸၢင်ႈႁႂ်ႈႁဵတ်းမၼ်းလူးၼႆ။ တီႈတႄႉ ၵူၼ်းလႆႈလူး ၵူၼ်းဝၢၼ်ႈႁဝ်းၼမ် မီးမၼ်းၼႆၵွၼ်ႇၼေႃႈ။ ၼႆႉၼႃႇ ပေႃးမီးဢႃႇၼႃႇ မၼ်းမီးဢႃႇၼႃႇလူး ပီႈၼွင်ႉႁဝ်းၶႃႈ။ ၼႆႉ ၽႂ်ၵေႃႈယၢမ်ႈမႃးပဵၼ်ၶုၼ်တႆးႁဝ်းၵေႃႈလႆႈဝႃႈလူး။ ၼႆႉ ပၢႆးဝူၼ်ႉႁဝ်း ၸိူဝ်ႉၶိူဝ်းတႆးႁဝ်းၵေႃႈ လူဝ်ႇလႆႈပဵၼ်ၶုၼ်၊ ၸိူဝ်ႉၶိူဝ်းတႆးႁဝ်း လူဝ်ႇပဵၼ်ၶုၼ်။ ႁဝ်းမီးသိုၵ်းပိုၼ်း ႁဝ်းမီးပရဝတ်ႉ ႁဝ်းမီးပိုၼ်းလူး ပီႈၼွင်ႉ ႁဝ်းမီးပိုၼ်း ႁဝ်းမီးပိုၼ်း ဝၼ်းၵွၼ်ႇပလၢင်ႇမႃးလူး။ ဢမ်ႇၸႂ်ႈလႄႈ ႁဝ်းမႃးႁဵတ်းလႃႈလီႈသႃႇသီႇ တူင်ႇၵႂႃႇ ႁဝ်းမႃးႁဵတ်းမိူၼ်မၢင်သိုၵ်းမၢင်မူႇၸုမ်း မီးၼႂ်းပိုၼ်း ၼႂ်းပိုၼ်း သမ်ႉပိူၼ်ႈမႃးတႄႇဢဝ်ၼင်ႇႁိုဝ် ပိူၼ်ႈတေမီးပိုၼ်း မီးပိုၼ်း မိူၼ်ၼင်ႇသိုၵ်းတဢၢင်းၶဝ်ၼႆႉၶႃႈ မီးၼႂ်းပိုၼ်းဝႃႈ မိူင်းတဢၢင်းၼႆႉၶႃႈ မီးၵမ်းၼႆႉၶႃႈ တေႁဵတ်းပၼ်ဝႆႉ ၼေႃႇတႅၼ်းၶိူဝ်းၶဝ်ဝႃႈ ႁဝ်းၼႆႉမီးမိူင်းတဢၢင်းၼႆႉ ပေႃးၸုမ်းတႃႇၽူင်းၵျေႃႇတၢႆၵႂႃႇၵမ်းၼႆႉ ပိူၼ်ႈ ၼုမ်ႇတႅၼ်းၶိူဝ်းပိူၼ်ႈၶိုၼ်ႈမႃး ႁဝ်းၼႆႉ တႃႇၽူင်းၵျေႃႇႁဵတ်းလႆႈပၼ်ႁဝ်းၼႆႉ ႁဝ်းမီးပိုၼ်း ႁဝ်းမီးမိူင်း ႁဵတ်းၼႆ ပိူၼ်ႈၵေႃႈတႅမ်ႈပရဝတ်ႉသၢတ်ႈ ပိူၼ်ႈတႅမ်ႈလိၵ်ႈတႅမ်ႈလၢႆးဝႆႉ ၼႂ်းလိၵ်ႈၼႂ်းလၢႆး ၼႂ်းၼေႃႇတႅၼ်းၶိူဝ်းပိူၼ်ႈ ပိူၼ်ႈသွၼ်ၼႂ်းႁူင်းႁဵၼ်း ၼႂ်းတၢင်းၵျွင်းပိူၼ်ႈၼၼ်ႉၼႃႇ။ ၼႆႉၼႃႇ ပီႈၼွင်ႉႁဝ်းၶႃႈ မၼ်းႁဵတ်းလႆႈၵူႈသမ်ႇသႅၼ်းပိူင်ၼႆႉ ၵေႃႈၶႃႈထၢင်ႇဝႃႈ ပေႃးပိူၼ်ႈပဵၼ်ၶုၼ်ၼၼ်ႉ ၵေႃႈတူၺ်းလႄႈ ပေႃးပဵၼ်ၶုၼ် ႁဝ်းတူၺ်းၵၼ်ၼႆၵူၺ်း ၵေႃႈၶႃႈပႃးပီႈၼွင်ႉၵေႃႈတူၺ်း ၵေႃႈတူၺ်းၼႂ်းတဢၢင်း တဢၢင်းၶဝ်ပဵၼ်ၶုၼ် တီႈႁိုဝ်ၵေႃႈလႆႈၸွမ်းၵူၼ်း ယွၵ်းယွၵ်းၸွမ်းပီႈၼွင်ႉတဢၢင်းဢဝ် ဢုပ်ႉပိူင်ႇၽွင်းငမ်းၸႂ်ႁႃႉ။ တႃႇတႆးႁဝ်းယူႇၼႂ်းၶဝ်ႈၵၢင်ႉလူး ၵေႃႈလႆႈၸွမ်းၵူၼ်းၶဝ်ႈၵၢင်ႉ ဢဝ်ယွၵ်း ဢဝ်ယွၵ်းယူႇပႃႈတႂ်ႈပိူၼ်ႈၸႂ်ႁႃႉ။ တႃႇတႆးႁဝ်းယူႇၼႂ်းပၢင်သၢင်းလူး ယူႇၸွမ်းပၢင်သၢင်း ယူႇၸွမ်းဝႃႉလူး ၵေႃႈလႆႈၸွမ်းပိူၼ်ႈ ထွႆႈယွၵ်း ထွႆႈယွၵ်း ယူႇၸွမ်းၵူၼ်းပၢင်သၢင်း ၼႆႉပိူၼ်ႈႁွင်ႉ ႁဝ်းတူၺ်းဢဝ်ပိူၼ်ႈႁဵတ်းၶုၼ်ၼၼ်ႉၼႃႇ ပီႈၼွင်ႉႁဝ်းတူၺ်းလႄႈ ၼႆႉ ဢၼ်ၼႆႉၵေႃႈႁၼ်တေႃႇၼႃႈတၼ်းတႃၼႃႇ သိုဝ်ႈသႅတ်ႈၼၼ်ႉ ပဵၼ်ၼႆၼၼ်ႉၼႃႇ ပီႈၼွင်ႉၶႃႈ ၼႃႇ ၽႂ်ယူႇၸွမ်းၽႂ် ၽႂ်ပဵၼ်ၶုၼ်ၵႂႃႇ ႁူႉမၼ်း ၵမ်းၼႆႉ ၸိူဝ်ႉၶိူဝ်းၵေႃႈတႅၵ်ႇ ၸင်ႇၵႂႃႇပဵၼ်ၽိတ်းပဵၼ်ၽွတ်ႈၵၼ်မႃးၼႆႉ ၸိူင်ႉၼႆ ပီႈၼွင်ႉၶႃႈ။ ၼႆယဝ်ႉ ဢၼ်လီႁဵတ်းသမ်ႉဢမ်ႇႁဵတ်း ဢၼ်ဢမ်ႇလီႁဵတ်းသမ်ႉႁဵတ်း ဢၼ်ဝၼ်းၵေႃႈ ၶႃႈတွင်းမၼ်း တွင်ႈတၵ်ႉပီႈၼွင်ႉၼွင်ႉပီႈႁဝ်းၶႃႈဝႃႈ မၢင်ၵေႃႉ ၵူၼ်းၶိူဝ်းတႆးႁဝ်းၶႃႈၼႆႉ ပႆႇပွင်ႇၸႂ် လီ လူဝ်ႇလႆႈလဵပ်ႈႁဵၼ်းၼမ်ၼမ် ၼႃႇ။ သမ်ႉဝႃႈ ယႃႇပေသႄႉသိုၵ်းပွတ်းႁွင်ႇ ယႃႇပေဝႃႈသိုၵ်းပွတ်းႁွင်ႇဝႃႈ ဢဝ်ၸေႈဢဝ်ငိုၼ်းဢဝ်ၶမ်းမၼ်းၵႂႃႇႁေႃႇဝႆႉလႄႈ သမ်ႉၸဵၼ်ႇၸႃႇတူၺ်းလီလီ ၶဝ်သႄႉၼၼ်ႉ ၵွပ်ႈသင် ၵွပ်ႈသင်လႄႈၶဝ်သႄႉ မၼ်းမီးလွင်ႈတၢင်းသင်လႄႈၶဝ်သႄႉ ထတ်းတူၺ်းၵႂႃႇထႅင်ႈလႄႈ သိုၵ်းပွတ်းႁွင်ႇၼၼ်ႉ မၼ်းၸပ်းၸိုဝ်ႈမၼ်းၵူၺ်းယဝ်ႉ ၼႃႇ မၼ်းၸပ်းၸိုဝ်ႈမၼ်းၵူၺ်းယဝ်ႉ။ မီးပီႈၼွင်ႉတႆးႁဝ်းၶႃႈၼႆႉ ဢမ်ႇႁူႉတူဝ် ပိူၼ်ႈသႂ်ႇသိုၵ်း ပိူၼ်ႈသႂ်ႇသိူဝ်ႈၶူဝ်းႁဝ်းႁႄ ပိူၼ်ႈသႂ်ႇသိူဝ်ႈၶူဝ်းႁဝ်းၼၼ်ႉ ပိူၼ်ႈယဵၼ်းပဵၼ်ႁဝ်းလူး၊ ႁဝ်းဢမ်ႇသႂ်ႇသိူဝ်ႈၶူဝ်းတႆး ႁဝ်းဢမ်ႇယဵၼ်းပဵၼ်ပိူၼ်ႈ။ ဝႃႉဢဝ်တဵမ်ဝၢၼ်ႈတဵမ်မိူင်းပွတ်းႁွင်ႇၼၼ်ႉ ပီႈၼွင်ႉႁဝ်း ဝူၼ်ႉတူၺ်းလူး။ ႁႅင်းဝႃႉ ပုမ်ႇၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း ၶႂ်ႈလႆႈဢုၸႃႇပိတ်ႉၸေး ၶႂ်ႈပၢႆးမၢၵ်ႈမီး ၼႆႉႁိုဝ်မႃးလင်ပွတ်းႁွင်ႇ။ ပေႃးၸႃႉၼႆၵေႃႈ တဵမ်သဵင်ႈၼႆ ပီႈၼွင်ႉႁဝ်း ဝူၼ်ႉတူၺ်းလူး။ ဢၼ်ၼႆႉၵေႃႈ ႁူႉလူး လႆႈၵဵမ်းၵၢၼ်မိူင်းၵၢၼ်သိုၵ်းပိူၼ်ႈ။ တႆးႁဝ်း တႆး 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 လုၵ်ႉၶိုၼ်ႈဝႆးဝႆးလႃႈ လုၵ်ႉၶိုၼ်ႈဝႆးဝႆးလႃႈ ယႃႇပဵၼ်ၵုမ်ႇမိူင်းၼွၼ်းဝၼ်းၵၼ်တိၵ်းတိၵ်းၼႃႇ။ ထႅင်ႈထႅင်ႈလွင်ႈၼိုင်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ႁဵတ်းၵေႃႉၶႄႇၼႆလႄႈ ၶိုၼ်ႈယႂ်ႇမႂ်ႇသုင် ၵဝ်ၶႃႈၶႂ်ႈလၢတ်ႈဝႃႈ SSPP ႁဵတ်းၵေႃႉၶႄႇမႃးၼႆႉ သိုၵ်းပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆးၼႆႉ ၶဝ်ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ႁဵတ်းသင်ၶဝ်တေဢမ်ႇႁဵတ်းပၼ်ပွတ်းႁွင်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်လႃႇ။ မီးၶၢဝ်းတၢင်းမႃး 56 ပီ 77 ပီ ၼႆႉၼႃႇ ပီႈၼွင်ႉႁဝ်းၶႃႈ ၵူၼ်းမၢင်ၵေႃႉ ဢမ်ႇပွင်ႇၸႂ် ပေႃးႁဵတ်းၵေႃႉၶႄႇၼႆႉ ၶိုၼ်ႈယႂ်ႇမႂ်ႇသုင် တူၺ်းဝႃႉလႄႈ ၸႂ်ႈ တူၺ်းဝႃႉ တူၺ်း ၶဝ်တူၺ်း သိုၵ်းၶူဝ်းၶဵဝ်လႄႈ တီႈတဵင်ႈပွတ်းႁွင်ႇ ႁႅင်းမၼ်းႁိပ်ႈၵႃႈလီၵႃႈတီႈ ပေႃးႁဝ်းပွႆႇဝႆႉတီႈတီႈတႄႉ ပလွင်ပိူၼ်ႈၵေႃႈတေယႂ်ႇၶိုၼ်ႈ ၵူဝ်းၵၢင်ႉပိူၼ်ႈၵေႃႈတေယႂ်ႇၶိုၼ်ႈ သိုၵ်းပိူၼ်ႈတေယႂ်ႇၶိုၼ်ႈမႃးၼႆ ႁႅင်းမၼ်းဝူၼ်ႉၵႂႃႇတၢင်းၼႃႈလႃႇ။ ပေႃးမၼ်းယႂ်ႇၶိုၼ်ႈမႃးၼႆ ပိူၼ်ႈမႃးၶႅၼ်ႁဝ်း ပိူၼ်ႈမႃးဢဝ်ႁဝ်း ပိူၼ်ႈမႃးတီႈႁႆႈႁဝ်း သူၼ်ႁဝ်းၼႆ ႁႂ်ႈမၼ်းဝူၼ်ႉ ပဵၼ်ႁိုဝ်ၵမ်းၼႆႉ ပီႈ ႁဝ်းတေဢဝ်ပလွင်ႁဝ်းဝႆႉၵႃႈလႂ်လႃႇပီႈ။ ပလွင်ႁဝ်းပဵၼ်ၵူၼ်းမိူင်းတႆး ႁဝ်းတေဢဝ်ဝႆႉၵႃႈလႂ်ပီႈ ပီႈ ယႃႇဝႃႈၼၼ်ပီႈ။ ပလွင်ႁဝ်းပဵၼ်ၶိူဝ်းတႆးႁဝ်းပီႈ ၼႆႉ တွင်းပိူၼ်ႈမႃးပဵၼ်ၶိူဝ်းႁဝ်း သိုၵ်းၸၢဝ်းၶိူဝ်းပိူၼ်ႈမႃး ပိူၼ်ႈဝႃႈႁဝ်းပဵၼ်ၸၢဝ်းၶိူဝ်းတႃႉတႃႉ ၸၢဝ်းၶိူဝ်းပလွင်တႃႉတႃႉၼႆ သိုၵ်းၼႃႇ သိုၵ်းသမ်လပ်းသိုၵ်းၼႃႇ ၵဝ်ၶႃႈၼႆႉ သိုၵ်းလႄႈၶဝ်ပူၼ်ႉပူၼ်ႉၼႆႉၼူၼ်း ႁဝ်းပဵၼ်ၸၢဝ်းၶိူဝ်းပလွင်တႃႉတႃႉ ႁဝ်းပဵၼ်ၸၢဝ်းၶိူဝ်းၵူဝ်းၵၢင်ႉတႃႉတႃႉ ႁဝ်းပဵၼ်ၸၢဝ်းၶိူဝ်းဝႃႉတႃႉတႃႉ ပိူၼ်ႈဝႃႈၼႆလူး ႁဝ်းပဵၼ်ၸၢဝ်းၶိူဝ်းတႆးၼႆႉ မၼ်းလူးၼႃႇ ႁဝ်းဢမ်ႇၶႂ်ႈယူႇပႃႈတႂ်ႈဢမ်းၼၢတ်ႈ ႁဝ်းဢမ်ႇၶႂ်ႈယူႇပႃႈတႂ်ႈဢေႃးၸႃႇဢႃႇၼႃႇၸိုင်ႈတႆး လူင်ပွင်ၸိုင်ႈတႆး ႁဝ်းၶႂ်ႈယူႇပႃႈတႂ်ႈမၢၼ်ႈၼႆၼၼ်ႉ ပိူၼ်ႈဝႃႈၼႆလူး။ ၵွပ်ႈပိူဝ်ႈၼႆ တီႈႁဵတ်းမႃးၼႆႉ ဢမ်ႇပူၼ်ႉမၢၼ်ႈႁေမဵဝ်း ၵူဝ်းၵၢင်ႉၵေႃႈဢမ်ႇပူၼ်ႉမၢၼ်ႈ ဝႃႉၵေႃႈဢမ်ႇပူၼ်ႉမၢၼ်ႈ TNLA ၵေႃႈဢမ်ႇပူၼ်ႉမၢၼ်ႈၼႃႇ။ ၵွပ်ႈပိူဝ်ႈမၼ်းၸႂ်ႈဝႃႈ တိုၵ်းလႄႈ ဢဝ်ၵူၼ်းၶေႃ တိုၵ်းဢဝ်ၼႃႈတီႈ ၽႂ်ၼႃႈတီႈမၼ်းၼႆလႄႈ မႃးၸႅၵ်ႇၽႄၵၼ် လွမ်ႉႁူဝ်ႉၼႃႈတီႈလႄႈ ယူႇၸွမ်းမၢၼ်ႈၵႂႃႇ ပႃႈတႂ်ႈမၢၼ်ႈၵႂႃႇၼၼ်ႉၵူၺ်း တီႈတႄႉတႄႉ ဢၼ်တိုၵ်းၵၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၼႃႇ။ ၼႆႉ ၵဝ်ၶႃႈၸင်ႇမႃးတွင်ႈတၵ်ႉၼွင်ႉ တွင်ႈတၵ်ႉပီႈၼွင်ႉၼွင်ႉပီႈႁဝ်းၶႃႈ ႁႂ်ႈပွင်ႇၸႂ်ၵဵဝ်ႇၵၢၼ်မိူင်း ပိူၼ်ႈလဵၼ်ႈၸိူင်ႉႁိုဝ် ၼႂ်းမိူင်းထႆး ၼႂ်းမိူင်းမၢၼ်ႈ ႁိမ်းႁွမ်းမိူင်းမၢၼ်ႈ မိူင်းထႆး မိူင်းတႆးႁဝ်းၶႃႈ ၼႂ်းဢႃႇသီႇယၼ်ႇ ၼႂ်းဢႃႇသီႇယၼ်ႇႁဝ်းၶႃႈ ၼႂ်းၵမ်ႇၽႃႇၼႆႉ ပိူၼ်ႈလဵၼ်ႈၵၼ်ၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းတူၺ်းလီလီ လဵပ်ႈႁဵၼ်းတူၺ်းၵႂၢင်ႈၵႂၢင်ႈၵႆၵႆၼႃႇ ယႃႇပေတူၺ်းႁူဝ်မႄႈတိၼ်ႁဝ်း တူၺ်းလွႆတၢင်းပုၼ်ႉ သုတ်းသၢႆသၢႆတႃ ၸင်ႇၵွႆႈတူၺ်းမႃး တမ်ႇတမ်ႇမႃးႁႃႁူဝ်မႄႈတိၼ်ႁဝ်း ပိူၼ်ႈႁဵတ်း ပိူၼ်ႈႁဵတ်းၵၼ် မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ IT မၼ်းၵေႃႈ ၶိုတ်းၵၢပ်ႈၶိုတ်းပၢၼ် ႁဝ်းၶႃႈတူၺ်းၼိူဝ်လႅင်းၽူင်းၵေႃႈငၢႆႈ ႁဝ်းၶႂ်ႈႁူႉသင် တီႇမူဝ်ႇၶရေႇသီႇပဵၼ်ႁိုဝ် တီႈပႃႇတီႇၶွမ်ႇမိဝ်ႇၼိတ်ႉပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈႁူႉလူး။ ပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး လၢဝ်လႅင် တၢပ်ႇၼႃႈဢူၵ်း တၢမ်ႁူဝ် မၼ်းလႆႈပဵၼ်လၢဝ်သဵင်ႈဢႃႈ။ ပီႈၼွင်ႉႁဝ်း ဝူၼ်ႉလီလူး တီႈပဵၼ်တီႇမူဝ်ႇၶရေႇသီႇ မၼ်းတေပဵၼ်ၶဝ်ႈၸီႇ မၼ်းတေပဵၼ် ဢိၼ်ႇၼႆႉ ဝႃႉမၼ်းတေၸီႇပဵၼ်မူတ်းဢႃႈ။ ဢူဝ်ႈ မီး RCSS ဢႃႈ ဝႃႉမၼ်းၸီႇပဵၼ်မူတ်းဢႃႈ။ ၵွပ်ႈပိူဝ်ႈဝႃႈ ၵူၼ်းမႃးသႅၵ်ႈသိုပ်ႇပဵၼ်မူတ်းဢႃႈလူး။ ၼူၺ်ႇၵူႈၼူၺ်ႇၼႂ်းဝၢၼ်ႈႁႆးမၼ်းၼႆႉ ဝႃႉၵူၼ်းၶဝ်မႃးသႅၵ်ႈသိုပ်ႇမူတ်းဢႃႈ။ မၼ်း 61 မူတ်းဢႃႈ။ မိူဝ်ႈလဵဝ်ၼႆႉ မိူၼ်ၼင်ႇဝႃႈ ၸိုဝ်ႈသဵင်တႆးပဵၼ်ၵူၼ်းဝႃႉ ပဵၼ်ၸႂ်ဝႃႉၵႂႃႇႁႂ်ႈၼၼ်ႉလူး။ ၶဝ်ဝႃႈလူး ႁဝ်းၼႆႉ ၽိူဝ်ႇႁဝ်းၵေႃႈပဵၼ် RCSS ၽိူဝ်ႇႁဝ်းပဵၼ်မၢၼ်ႈ ႁဝ်းပဵၼ်ဝႃႉၼႆ ၼင်ႇၶဝ်တွင်းဝႃႈလူး ဝႃႈၸိူဝ်ႉၶိူဝ်းၸၢဝ်းၶိူဝ်းၶဝ်ပဵၼ်ဝႃႉၼႆ။ မိူၼ်ၸဝ်ႈပၢင်ၽၢႆးၼႆႉ ၸိူဝ်ႉၶိူဝ်းၸၢဝ်းၶိူဝ်းၶဝ်ပဵၼ်ဝႃႉလူး။ လႄႈၵေႃႈ ၼႂ်းပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉၵေႃႈ မၼ်းမီးဝႃႉၵမ်ႈၼမ်ၼူၼ်း ၸေႃးမိူင်းဝႃႈ သႅင်ၾႃႉ သႅင်ဝႃႉဝႃႈ ဢီႈသင်ဢီႈသင် ၸဝ်ႈပဵၼ်ဝႃႉလၢႆလၢႆၼၼ်ႉ ဢွၼ်ႁူဝ်ထူဝ်းၼၼ်ႉ ယိုဝ်း RCSS မိူဝ်ႈလဵဝ်ၼႆႉၵေႃႈ ၼႆႉၵေႃႈ ၶဝ်ဝႃႈ ဝႃႉတင်းပွတ်းႁွင်ႇ ဝႃႉပွတ်းၸၢၼ်း ဝႃႉတင်းပၢင်သၢင်း ဝႃႉၼႂ်း ယူႇၼႂ်းၶူဝ်းၶဵဝ် မၼ်းၵေႃႈပဵၼ်တူဝ်လဵဝ်ၵၼ်ၼႃႇ ပီႈၼွင်ႉၵၼ်ၼႃႇ။ ဢၼ်ၶႅမ်ႉၶႅမ်ႉမိူဝ်ႈၼႆႉ ၶဝ်ဢဝ်ၵူၼ်းၶဝ်မႃးယူႇၼႂ်းၶူဝ်းၶဵဝ်လႄႈ ႁဵတ်းၵႂႃႇ မႃးၵဵပ်းသိုၵ်း ၵဵပ်းလုၵ်ႈပေႃႈမႄႈၵူၼ်းမိူင်း ၵဵပ်းၶဝ်ႈ ၵဵပ်းၶွင် ၵဵပ်းၼမ်ႉၵႂႃႇၵေႃႈ ၼင်ႈႁဵတ်းပဵၼ်သိုၵ်းဝႃႉႁဝ်းလူး မိူဝ်ႈလဵဝ်။ ထႅင်ႈဝႃႉသမ်ႉ လူင်းမႃးတၢင်းပွတ်းတၢင်းၼႆႉၼႃႇ တၢင်းပွတ်းပၢင်ႁူး သၼ်ယဵၼ်း လူင်းမႃးတၢင်းၼႆႉမူတ်းၼႃႇ ၵွပ်ႈပိူဝ်ႈသင် မၢၼ်ႈပွႆႇလူင်းမႃးတႃႉ မၢၼ်ႈႁႂ်ႈလူင်းမႃးႁႄႉၵင်ႈ ၸုမ်း PDF ၶဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မၢၼ်ႈႁႂ်ႈဝႃႉလူင်းမႃး တၢင်းၶူဝ်းၶဵဝ်လူင်းမႃး မႃးႁႄႉၵင်ႈၸုမ်း PDF ၶဝ် ၸုမ်းၼၢႆးႁွင်ႇ တွင်ႇႁႅင်ႇ ဢွင်ႇသၢၼ်းၸူႉၵျီႇ ဢဝ်ၸုမ်းၸွႆႈၵူၼ်းမိူင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၵဵမ်းႁဝ်းၶႃႈ ဢၢၼ်ႇဢွၵ်ႇယူႇၼႃႇ ပီႈၼွင်ႉၶႃႈၼႃႇ။ လႄႈၵေႃႈ ၶဝ်ၵေႃႈမႅၼ်ႈတၢင်းတိုဝ်ႉတၢင်း ႁႂ်ႈမႃးဢဝ် ဝေႃႇႁႄႈ ဝေႃႇငိုၼ်း ဝေႃႇၶမ်းႁဝ်းၶႃႈ တေႃႉၶိုၼ်ႈ တေႃႉၶိုၼ်ႈ မိူဝ်ႈလဵဝ်ၼႆႉ မၼ်းၶုတ်းဢဝ် ၶုတ်းဢဝ် တိၵ်းတိၵ်းၼႆႉ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ပိူင်ၼိုင်ႈၼႃႇ။ ၵွပ်ႈပိူဝ်ႈသင် လႆႈဝႃႈၼၼ်ၼႃႇ မိူၼ်ၼင်ႇ တၢင်ႉယၢၼ်းၼႆႉ ၶဝ်ၵူဝ်ပိူၼ်ႈႁိပ်ႈသိမ်းလႆႈ ဢမၢၼ်ႈ ၸွင်ႇႁွင်ႉဝႃႉ ၶဝ်ႈႁုပ်ႈသိမ်းတၢင်ႉယၢၼ်း ပဵၼ်ၵမ်းလဵဝ်လူး။ ၶဝ်မိူဝ်းမႃးပႂ်ႉႁဝ်းလႄႈၼႆႉ ပဵၼ်ပျီႇတူႉၸိတ်ႉမၢၼ်ႈ ဝႃႉပဵၼ်ပျီႇတူႉၸိတ်ႉမၢၼ်ႈၵေႃႈလႆႈ တၢင်ႉယၢၼ်းၼႆႉၵေႃႈ ၶဝ်ၵေႃႈၶဝ်ႈဢမ်ႇလႆႈဢႃႈ။ ပေႃးပိူၼ်ႈမီးဝႃႉယဝ်ႉ ဝႃႉယူႇဢႃႈ ၵေႃႈလႄႈ သိုၵ်းၸၢဝ်းၶိူဝ်းသၢမ်ၸုမ်းၼႆႉ တင်း PDF ၶဝ်ၵေႃႈ ၶဝ်ႈလႆႈလူး ပီႈၼွင်ႉၶႃႈ။ ၼႆႉၼႃႇ ၵဵမ်းမၢၼ်ႈ တင်းဝႃႉ တင်းၶူဝ်းၶဵဝ် ၶဝ်လဵၼ်ႈၵၼ်ၼႆႉ ၵပ်းၸုမ်း PDF ၶဝ်ၼႆႉ PDF ၶဝ်ၵေႃႈ ၶဝ်ႁဵတ်းၵၢင်ႈဝႆႉပၼ်မၢၼ်ႈ ယႃႇႁႂ်ႈ PDF ၶဝ်ၶဝ်ႈတၢင်းၼႂ်းလႆႈ ႁဵတ်းၼၼ်ၼႃႇ ပီႈၼွင်ႉၶႃႈ။ ပၢင်ႁူးသၼဵၼ်းၼႆႉ ပၢင်လူင်ၼႆႉ ၶဝ်မႃးႁဵတ်းၵၢင်ႈဝႆႉမူတ်းလူး။ ၼၼ်ႉၼႃႇ ယႃႇႁႂ်ႈၸုမ်း PDF ၼႃးယွင်တွင်ႁႅင်ႈၶဝ်ၼႃႇ။ ဢၼ်ၼႆႉ လူဝ်ႇလႆႈတူၺ်းၵဵမ်းၸိူင်ႉၼႆ ပီႈၼွင်ႉၶဝ်ၼႃႇ။ ၵဵမ်းၸိူင်ႉၼႆ ၵမ်ႈပႃႈၼမ်ၼႃႇ။ ၶဝ်ၵေႃႈဝႃႈယူႇ ဝႃႉတင်းမၢၼ်ႈၵေႃႈ ပဵၼ်ပီႈၼွင်ႉၵၼ်၊ ဝႃႉတင်းမၢၼ်ႈ ပဵၼ်ဢူၺ်းၵေႃႉလီၵၼ်။ ႁဝ်းသမ်ႉတေႁွင်ႉဢဝ်ၸဝ်ႈယွတ်ႈသိုၵ်း ၵႂႃႇယူႇပႃႇတႂ်ႈဝႃႉထႅင်ႈ။ ႁဝ်းမႃးတေယိုဝ်းမၢၼ်ႈ တေပဵၼ်ၵႂႃႇလႆႈၸိူင်ႉႁိုဝ်လႃႇ။ ပီႈၼွင်ႉၶဝ် ၶၼၢတ်ႈၸုမ်း ၸဵတ်းၸုမ်းၶဝ် တေဢမ်ႇယိုဝ်းမၢၼ်ႈၼေႃႈ။ ၽူႈဢွၼ်ႁူဝ်ၵၢၼ်သိုၵ်းၵၢၼ်မိူင်းဝႃႉၼၼ်ႉၼႃႇ ဢမ်ႇဢွၼ်ႁူဝ်ယိုဝ်းမၢၼ်ႈလူး။ ပိူၼ်ႈႁၢမ်ႈၵႃႉၶၢႆၸွမ်းမၢၼ်ႈ ႁဝ်းမႃးတေၵႂႃႇယူႇၸွမ်းမၢၼ်ႈၼႆ မၼ်းတေႁိုဝ်လႆႈလႃႇ ပီႈၼွင်ႉၶဝ်ၶႃႈ။ ယင်း ဝႃႈ ช่วยเข้าไปทำบุญ ไม่เป็นไร เขามาแจ้งให้ โอเค โอเค ค่ะ โอเค ครับ ครับ ไปเลย ไปเลย ไป ไป ไม่เป็นไร คุณจองผู้จองได้ไหมเนาะ โอเค โอเค ต่อ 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 โอเค โอเค เอ๊ะ ลูกชายบอกว่า ไม่พูดพม่าเลย ไม่ต้องพูดภาษาไทย พม่าเข้าใจ ဢေႃႈ ဟုတ်တယ်လား။ ဢေႃႈ ဟိုမှာ နားထောင်လား။ ဗမာစကားတော့ မသိဘူးလေ။ ဒါလည်း ဒါလည်း ဝင်လေ ဒီနေ့ ဟိုမှာ ဘုရားထီးတင်ရှိတယ်။ ဟုတ်တယ် โอเค ဟုတ်ကဲ့။ โอเค โอเค နော်။ ပီႈၼွင်ႉၶႃႈၼႃႈ ၵိုတ်းလိူဝ်ၵၼ်ၼၼ်ႉၵွၼ်ႇၼႃႈ ပီႈၼွင်ႉၶႃႈၼႃႈ။ ဢၢႆႈၸၢႆးၼေႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ႁႂ်ႈၵေႃႈၶိုတ်းၶိုတ်းၵႂၢင်ႈၵႂၢင်ႈ ဝူၼ်ႉၵႅပ်ႈဝူၼ်ႉၵႂၢင်ႈၵႂၢင်ႈ ပီႈၼွင်ႉၶႃႈၼႃႈ။ ၵၢၼ်မိူင်းပွတ်းႁွင်ႇ ၵၢၼ်မိူင်းပွတ်းၸၢၼ်း ႁဝ်းလူဝ်ႇလႆႈဝူၼ်ႉၵႂၢင်ႈၵႂၢင်ႈ။ ဢၼ်ၵဝ်ၶႃႈယၢမ်ႈလၢတ်ႈဝႃႈ ၸုမ်းပွတ်းႁွင်ႇႁဝ်း မီးၸဵတ်းၸုမ်း ၶဝ်ၽွမ်ႉၵၼ်ၼေႃႈ ပွတ်းႁွင်ႇႁဝ်းလႆႈဢီႈသင်လႃႇ။ ၵႃႈၼႆႉ ႁဝ်းလႆႈၵေႃႉၶႄႇ ဢႃႇသီႇယၼ်ႇ လႆႈၵေႃႉဢမေႇရိၵၢၼ်ႇ လႆႈသင်။ ၵႃႈၼႆႉ သိုၵ်းၶူဝ်းၶဵဝ် လႆႈၵေႃႉၶႄႇ သမ်ႉလႆႈသင်ဢႃႈ ပွတ်းႁွင်ႇၼႆႉ ၵဝ်ၶႃႈထၢမ်ၶိုၼ်း။ လႆႈၵေႃႉၶႄႇမႃး ၸဵမ်မိူဝ်ႈပၢၼ်ပႃႉတဵင်းတိၼ် ၸဵမ်မိူဝ်ႈလႂ်ပုၼ်ႉ ပိူၼ်ႈဢမ်ႇပၼ်ယူႇလႅၼ်လိၼ်ၶႄႇ ပေႃးဝႃႈလႅတ်းသႅဝ်းလႆႈလႅၼ်လိၼ်ၶႄႇမူတ်းယဝ်ႉ သိုၵ်းၶူဝ်းၶဵဝ် ပီႈၼွင်ႉၶႃႈၼႃႈ။ ပေႃးဝႃႈၵဵမ်းၵၢၼ်မိူင်းၶိုပ်ႈၼႃႈ ၵၢၼ်သိုၵ်းၶိုပ်ႈၼႃႈ ပၢႆးမၢၵ်ႈမီးၶိုပ်ႈၼႃႈၼႆႉ ၼႃႈတီႈၶိုပ်ႈၼႃႈၼႆႉ ပိူၼ်ႈဢဝ်ၸွမ်းလႅၼ်လိၼ်ၼႃႈ ၵၢၼ်ၵႃႉၵၢၼ်ၶၢႆ လူႇၶွၼ်ႇၼႆႉ သင်သိင်ႇၸိူဝ်းၼႆႉ ပိူၼ်ႈလႆႈလူႉ ပီႈၼွင်ႉၶႃႈ ၼႆႉၼႃႈ။ ပိူၼ်ႈဝႃႈ ၶႄႇဢီးပၼ်ဝႃႉ ႁႂ်ႈၵပ်းသိုပ်ႇဝႃႉ ႁဝ်းၵပ်းသိုပ်ႇၸုမ်းလဵဝ်ဝႆႉ ၶွမ်ႇမိဝ်ႇၼိတ်ႉၼႆႉ ႁဝ်းၵပ်းသိုပ်ႇၶဝ်လႄႈ ပေႃးႁူႉမီးသင်ၵေႃႈ ထၢမ်တီႈဝႃႉလႄႈ ပဵၼ်ၼႆလူး ၵေႃႈမႅၼ်ႈၵေႃႈ ပဵၼ်ပီႈလဵင်ႉၶွင်တႆးဝႃႉၼႆႉၼႃႇ။ ၶိုဝ်းပေႉပိူၼ်ႈ ပီႈၼွင်ႉႁဝ်းၶႃႈ ႁဵတ်းသင်ၵေႃႈဢမ်ႇလႆႈ ႁႄႉ ၼၼ်ႉၼႆႉ ဝႃႈၵူၼ်းမိူင်းၵေႃႈ ႁွၵ်ႈၵူၼ်းမိူင်းတႆးတႄႉ ပႄႉလႅၼ်တႆးတိၵ်းတိၵ်းၼၼ်ႉၼႆႉၼႃႇ ပီႈၼွင်ႉႁဝ်းၶႃႈ ၼႂ်းပၢႆးၵၢၼ်မိူင်းၼႃႇ။ မႂ်ႇသုင်ၶႃႈၼေႃႈ ၵူႈၵေႃႉၵူၼ်း မႂ်ႇသုင်ၶႃႈ မႂ်ႇသုင်တူဝ်တႆးပႆမၼ်းတႄႉၼႆႉ။